မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးလဵၼ်ႈၵဵမ်း Elden Ring ၵၼ်တေႃႇထႅင်ႈ မၢႆ 56 ဢေႃႈၶႃႈ။ လဵၼ်ႈၵၼ်တိၵ်းတိၵ်းဢေႃႈ။ ဝၼ်းသၢမ်တွၼ်ႈ သၢမ်တွၼ်ႈ။ ပေႃးလႆႈလဵၼ်ႈဢေႃႈ ၶႂ်ႈၸေႃႇ ၶႂ်ႈမၼ်းဝႆႉၵွၼ်ႇၼႃႇ။ ပေႃးမိူဝ်ႈမႂ်ႇလဵၼ်ႈလဵၼ်ႈ ၶႂ်ႈၶၢၼ်ႉလဵၼ်ႈ။ မိူဝ်ႈၵႆႈၶႃႈၵေႃႈလပ်းၵႂႃႇၵမ်း လုၵ်ႉမႃးမၢင်ထႅင်ႈ။ ႁဵတ်းၵၢၼ်ႁိုဝ်ၼႃႇ လပ်းၵႂႃႇဝႆႉလႄႈ ဢၼ်ၼွၼ်းလိုၵ်ႉလူး။ မီးဢူဝ်းလႆႈလဵၼ်ႈၼေႃႈ၊ မီးဢူဝ်းလႆႈ လႆႈလဵၼ်ႈၼေႃႈ။ ႁႂ်ႈမီးတဝ်ႈသွင်ၶမ်း။ တဝ်ႈသွင်ၶမ်း ဢသၼီၽႃႇ ၽၢတ်ႇၽႃႇ သၢႆၽႃႉၼၼ်ႉၼႃႇ။ တဝ်ႈသွင်ၶမ်းသၢႆၽႃႉၼႃႇ ဢသၼီ သၼီဝတ်ႉသၼ် မီးထွမ်ႇယဝ်ႉၼႃႇ တႄႉၵေႃႈ ၶႃႈဢမ်ႇၵႂႃႇထွမ်ႇၼႆႉ။ โอ้โห ไม่เห็นเลยพี่ ไม่เห็นเลย โอเค လွယ်ၼႃႇၶႃႈပီႈ။ မႃးႁႃမၢင်ၼႆႉ ၼွင်ႉပီႈ။ ဢိူဝ်ႈ ၽႂ်ထႅင်ႈၼႆႉ သၢမ်တူဝ်ၼႃႇ။ ၽႄႈလီႇၼိူဝ်မႃႉၵေႃႈလႆႈဝႃႈ ၶူတ်ႉႁူတ်ႇ။ ပီႈမႃႉယွၼ်းၶီႇၽွင်ႈလူး။ ၶီႇဢမ်ႇလႆႈၼႃႇ မႃႉပိူၼ်ႈ ၶီႇလႆႈမႃႉထေႃးလဵၼ်းႁဝ်းၵူၺ်း။ ဢမ်ႇမႃႉထေႃးလဵၼ်းႁဝ်းၼွႆႉၸႂ် ႁဝ်းယၢၵ်ႇၵႂႃႇၶီႇမႃႉပိူၼ်ႈ။ မႃႉႁဝ်းၵေႃႈမီး မႃႉႁဝ်းၶႅၼ်းၵတ်ႉၶႅၼ်ႇၵႂႃႇလႆႈၵူႈတီႈ ၵႂႃႇလႆႈၵူႈတီႈ ယုၵ်ႉဝဵၼ်းၼႂ်းပႃႇသၢတ်ႇ။ တၢင်းၼိူဝ်ၼႆႉ မီးၶွင်ယူႇဝႃႈ။ ဢဝ် မၼ်းလူင်းဢႃႈၸွမ်း လူင်းဢႃႈၸွမ်းၵၼ်ဢဝ် မၼ်းလူင်းၶႃႈၶိုၼ်ႈ ႁႃတိုၵ်ႉတႆႇၶိုၼ်ႈမႃးၸွမ်းၶႃႈ သဵင်တိၼ်ၶႃႈ မႃးတႅၵ်ႇတႅၵ်ႇ။ ဢူဝ်ႈ လႆႈထၼူယႂ်ႇမႃး ယၢင်ႇၶဝ်ယၢင်ႇၼၼ်ႉ ယိပ်းမႃး။ ဢဝ်ထႅင်ႈလူး။ ၽႄႈလီႇဢမ်ႇလႆႈၵေႃႈ ပေႉမႃး ၽႄႈလီႇယွင်ႈ ၽႄႈလီႇယၢပ်ႇဢႃႈ မၼ်းပဵၼ်ႁိုဝ်ႁႃႉ။ မၼ်းလဵင်ႉမႃးၶႃႈၼႆႉ။ ႁႂ်ႈတီႈၼႆႈၵေႃႈမီးၼၼ်ႉ ၵူၼ်းယိုဝ်းၼႃႇ မႃးဢဝ်ၵူၼ်းယိုဝ်းတၢႆၵွၼ်ႇ ပၢပ်ႇ ၵမ်းႁဝ်းလူင်းလင်ယိုဝ်းႁူဝ်ႁဝ်းၵၼ်ၼႃႇ ဢဝ်မႃးတၢႆ။ ၵူၼ်းၶႅၼ်ႇပိူၼ်ႈ ပေႃးလူဝ်ႇလၢတ်ႈၵႂၢမ်းၼမ် ပိူၼ်ႈၽၼ်းၵမ်းလဵဝ်။ ၵူၼ်းၶႅၼ်ႇပိူၼ်ႈ ၵူၼ်းလၢၵ်ႇၶႅၼ်ႇပိူၼ်ႈ ပေႃးလူဝ်ႇၽၼ်းၼမ်။ ဢၼ်ၼႆႉၵေႃႈ တေလႆႈပႆၵႂႃႇ ပႅပ်ႇသပၢႆးၸႂ်သိူဝ်ႇ ပဵၼ်လႆႈမီးၽႂ်မႃးယိုဝ်းႁဝ်း။ ႁိူၺ်း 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 ၸႂ်ႁၢႆမူတ်းယဝ်ႉဢႃႈ။ တိုၵ်ႉၸူမ်းဝိဝ်း မေႃၼႆႉၵေႃႈ မႃးတႅင်းႁႅင်း ႁိူၺ်း မီးတူၼ်ႈမႆႉ မၢၵ်ႇမႆႉၶမ်း ပၼ်ၵဵပ်းထႅင်ႈတူၼ်ႈၼေႃႈၼၼ်ႉ လိုမ်းမႃးၵဵပ်းၶႃႈၼႃႈ။ တေလႆႈထႅင်ႈၼမ်ႉတဝ်ႈလိူတ်ႈႁဝ်း တေလႆႈႁႅင်းၼမ်ၼမ်။ တူဝ်ၼၼ်ႉၶႃႈ ပႆႇလႆႈၵႂႃႇ ဢမ်ႇၸႂ်ႈဝႃႈ။ ဢိူဝ်ႈ ဢဝ်မႃးသႃႇၸႂ်မႃး ၽၼ်းႁႂ်ႈမႃး ပေႃးသႃႇၸႂ် မႃးယႃႇပၼ်ၵေႃႈၽၼ်းၼႃႈ ၽၼ်းၵမ်းလဵဝ်ဝႆႉၵေႃႈလႆႈ။ ၸႃႉတူၺ်းပဵၼ်တဵၼ်းၶႃႈ မၢင်ဝၼ်းၼၼ်ႉယူႇလူး။ ဢူဝ်းႁူဝ်း ၸႂ်ႈဝႃႈ ၼႂ်းပႃႇၼႆႉ မီးဢၢႆႈပူၼ်ႈ ဢၼ်သူပ်းလူင်ပဵၼ်တိူၵ်ႈလိူၼ်ၼႆႉ ၶႃႈၵေႃႈမၢင်မႃးဢဝ်ၼၼ်ႉ ၵႂႃႇၵဵပ်းမႃးဢဝ်ဢႃႈ။ ဢူဝ်ႇၶေႇ လႄႈ မူႇဝၢၼ်ႈၵၢင်ႁၼ်လူမ်းၵေႃႈ ဢဝ်သေၼႃႈ။ ပဵၵ်ႉၵႂၢင်ႈလႃႈဝႃႈ။ ဢိူဝ်ႈ တၢင်းၼၼ်ႉၶႃႈ ၵႂႃႇမႃးၼၼ်ႉ သဝ်ပုၼ်ႉၼႆႉ ၵႂႃႇႁႃလူမ်းၼၼ်ႉပုၼ်ႉ။ ဢိူဝ်ႈ ၵႄႈလႃႈ ငႅပ်ႈၸႂ်လႃႈတေႃႈ။ ဢႃႈ တူၺ်းၵၼ်ၼႃႈ ၵူမ်ႈၸႂ်။ ၸႂ်ႈၶႃႈ မႃးဝၼ်းၼႆႉ ၶႃႈမႃးဢဝ်ၶလိပ်ႉၵဝ်ႇၶႃႈ။ မႃးၵဵပ်းၶွင် မႃးၵဵပ်းၶွင်ယၢင်ႇၼႆၶႃႈ ဢွၼ်ၵၼ်တင်းၼမ်ပုၼ်ႉၼႆႉ ၶလိပ်ႉၵဝ်ႇၶႃႈၼၼ်ႉ။ ဢိူဝ်ႈ ဢၼ်လူင်ပီႈၶေႃးလိၼ်းၶႃႈ ၼၵ်ႉပူတ်ႇထွင်း ၼႃႈၵၢၵ်ႇထွင်းၼႆႉၼႆႉ ယူႇတီႈၼၼ်ႈၼၼ်ႉ ပၢႆသၽၢၼ်းၼၼ်ႉၼႃႇ။ မႃးလဵဝ်လႆႈမီးယဝ်ႉယဝ်ႉၼႃႇ ပႆၶၢဝ်းတၢင်းၵႂႃႇထႅင်ႈယဝ်ႉ။ လိူတ်ႈၽႂ်ဢေႇ တီႈတၢင်းတႂ်ႈသၽၢၼ်း တႂ်ႈၶူဝ်ၼၼ်ႉ မၼ်းမီးတီႈၼင်ႈ ဢဝ်ၼမ်ႉတဝ်ႈလိူတ်ႈၼၼ်ႉ ၵႂႃႇၼင်ႈဢဝ်ၼမ်ႉတဝ်ႈလိူတ်ႈၼၼ်ႉၵွၼ်ႇၵေႃႈလႆႈ။ မၼ်းပေႃးလိူတ်ႈၽႂ်ဢေႇလႄႈ။ ပႃၸိူဝ်းၼႆႉ ၶဝ်ဢႃႇရူမ်ႇၶဝ်ဢမ်ႇလီယဝ်ႉ ၶဝ်ဢမ်ႇၵႃး ၶဝ်မႃးၽၼ်းၶၢႆဢဝ်။ လႆႈၶူင်းမႃး။ ၵမ်းတႄႉ ၺႃးဢၢႆႈမၢင်ႇသႃႇထဵပ်ႈၶေႃႈၵၼ်။ ယူႇပွတ်းၼိူဝ်ဝူၼ်ႉလႄႈ ယူႇၸၼ်ႉၼိူဝ်ဝူၼ်ႉလႄႈ တူင်ႇ ဢူဝ်ႇၶေႇ တီႈၼႆႈၵေႃႈ မီးတီႈလိုဝ်ႈႁိူဝ်ႉ ၼင်ႈလိုဝ်ႈႁိူဝ်ႉလိုဝ်ႈၸႂ်ၵွၼ်ႇၵေႃႈလႆႈ ဢပ်ႉလႄႇဝႄႇၵွၼ်ႇၵေႃႈလႆႈ လႄႇဝႄႇလုၼ်ႈၶႃႈ မီးသႅၼ်ပၢႆဢႃႈ 160,000 ၼႃႇ။ ဢူဝ်ႈ ၽိူမ်ႉၸမ်ႇၼူၼ်းသၵ်ႉသိတ်ႉလႆႈထႅင်ႈၵွၼ်ႇ။ ဢူဝ်ႈ မီးလၢႆတဝ်ႈဢႃႈ ဢမ်ႇႁူႉဝႃႈ။ ၸမ်ႉၼႃႇ တဝ်ႈသူင်ၶမ်း ၼႆႉလူး တဝ်ႈသူင်ၶမ်းၽႅတ်ႉလီႇ သႂ်ႇလႆႈလူး ႁၢႆၸႂ်ၼႄလႆႈလူး။ မႃးၵႃႈမႃးၵီႈႁႃပႃႈ မႃးၵႆႈႁႅင်ႈဝႆႉႁႃႉ မႃးၵႆႈၽႆႇၽၼ်းၶၢင်ႈတၢင်း။ မႃးၽွမ်ႉၵၼ်မူတ်းမူတ်း တေလႆႈတၢႆၸွမ်းၵၼ်။ ၽၼ်းၼိုင်ႈတူဝ်ၼိုင်ႈၵမ်းၵေႃႈ လၢပ်ႇၶၢႆႁႅင်းၼႃႇ။ ပႃႈၶဝ်ၽၼ်းၶဝ်ၵေႃႈ ၶႂ်ႈပၢႆႈဢဝ်ၼၼ်ႉ ဢၼ်လူဝ်ႇႁႅင်းၵႄႈလႃႇဝႃႈၼႆဢေႃႈ။ ပႆႇသုတ်းတိုၵ်ႉမီးထႅင်ႈဢႃႈ တၢင်းၼိူဝ်ၼႆႉ လႃႈလႃႈလႃႈ လႃႈလႃႈလႃႈ ယင်း ႁူၺ်း ၽႅတ်ႉလီႇ ဝႆးပႅတ်ႈဢိတ်း ဢူဝ်းႁူဝ်း ဝႆး ဢဝ်လီလီလူး ဢဝ်မႃးတူဝ်လဵဝ်ၵၼ်မႃး ဢဝ် ႁႅင်း ႁႅင်း ထၢမ် ၶျွပ်ႈမႃးၽၵ်းၵူၼ်း ဢမ်ႇဝႆႉဢႃႈ ဢမ်ႇဝႆႉၸႂ်ၶၢင်ႈၵႂႃႇ လႆႈၵမ်း မူတ်းလႆႈႁဵတ်း မူတ်းလႆႈႁဵတ်းလဵၼ်ႈၵမ်း ၵွႆၶီႈဝၼ်းတႄႉဢႃႈ။ မိူဝ်ႈၼႆႉမီးၶွင်မႃးၵႃႈ ၶွင်လီၶိင်လွင်။ ဢူဝ်ႇၶေႇ ၶွင်ၵၸွၵ်ႇမၢၵ်ႈ ၶူၼ်ၼူၵ်ႉဝႃႈ ပႃႈ ၶူၼ်ၼူၵ်ႉယႂ်ႇဝႃႈယူႇဢႃႈ။ ၽႅရိယၢပ်ႇမိူၼ်ၵဝ်ႇ ဢူၺ်း ဢၼ်မိူဝ်ႈၵႆႈတင်းၽႅရိငၢႆႈၼႃႇယဝ်ႉၶႃႈဝႃႈ။ သၼွင်ၵုၼ်းၵႃလိၼၼ်ႉ ၽႅရိဝဵတ်ႈၵေႃႈလႆႈၼၼ်ႉ။ ဢၼ်ၼႆႉ ၽႅရိဝဵတ်ႈလႆႈ ဢမ်ႇလႆႈ ဢမ်ႇႁူႉၼႃႇ။ ႁၢင်ႈလၢပ်ႇပပ်ႉ ဢီႈသင်ဝႆႉလီလီလႄႈ မၼ်းၵေႃႈဢမ်ႇလႆႈမႃးၶႃႈ။ ဢၢႆႈဢၼ်ၶႅၼ်ႇၶႅၼ်ႇၶႃႈ မၢင်ၼၵ်းပီဝႃႈၼၼ်ႉၼႃႇ။ ဢၼ်လူဝ်ႇ တူၺ်းၼႃႈၶႃႈၼႃႇ ၼႆႉၶႂ်ႈၵိၼ်ယူႇ ၶႂ်ႈၵိၼ်။ ဢူဝ်ႈ ၽႄႈလီႇဝဵတ်ႈလႆႈ။ တေတၢႆ။ မၼ်းၵေႃႈမီးၼမ်ႉၶႅင်ၼႆလႄႈ ၶႄႇပေႃးယၢပ်ႇလႄႈဝႃႈၼၼ်ၼႃႇ။ မီးၼမ်ႉၶႅင်လူး လႆႈၽိူင်းထမိၼ်း ၽၢၼ်လၢပ်ႈ။ ဢူဝ်ႇၶေႇ မူႇဝၢၼ်ႈၽတ်ႉလူမ်းၵေႃႈ ဢူၺ်း မႃးၺႃးၼွင်ႉၼၼ်ႉယူႇၼႆလႃႇဝႃႈ။ Ah, we meet yet again. The arm you gave me truly is a thing of wonder. It feels just like my own. Even handling a sword. Perhaps it is foolish to say this to you of all people, but I am sure of my skill with the sword. Thus, I would have you call upon me in battle, should you ever have the need. I would have you call upon me in battle, should you ever have the need. It is the only way that I can express my thanks. ဝႃႈႁဝ်းတေမၢင်ၵေႃႈ ႁွင်ႉမႃးၸွႆႈလႆႈဝႃႈမႃး တဵမ်တဵမ်ႁူႉ။ မၼ်းၵေႃႈ ၶဵင်ႇတႅမ်ႈသၢႆးဝႆႉယူႇ ႁႃလိုမ်းတူၺ်းဢႃႈ။ ၼႆႉတႅမ်ႈဝႆႉ ယွမ်းတေတၢႆၼႃႇ ယဝ်ႉၶႃႈ လိုမ်းတူၺ်းၼႃႇ ဢမ်ႇႁူႉလႃႈ။ တႄႉၵေႃႈ ၶဝ်ပႆႇလႆႈမၢင်ၵေႃႈ တူၺ်းဝႆႉ ပေႃးတႄႉၵေႃႈ ၶဝ်တေလႆႈမီးၵူၼ်းၸွႆႈ။ ယႃႇ ယႃႇ ယႃႇ။ ၵျေႃႇၼႃႇယဝ်ႉ။ ယႃႇ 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 ယႃႇ။ ဢူဝ်ႇၶေႇ မူႇဝၢၼ်ႈၵၢင်ႁၼ်လူမ်းၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉလႄႈ ဢွၼ်ၵၼ်ဝၢပ်ႇမႃးလူင်းတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။ 18 ၼႃးထီးၵေႃႈ တိုၵ်ႉလႆႈထႅင်ႈယၢဝ်းယၢဝ်း။ မၼ်းၵေႃႈလႄႈ ၵႂႃႇဢဝ်ၶွင်လီတင်းတူၼ်ႈမႆႉၼၼ်ႉၵွၼ်ႇ တူၼ်ႈမႆႉႁႅင်ႈၼၼ်ႉ။ ႁဝ်းၵေႃႈ ၵႂႃႇသိုဝ်ႉမႆႉပႅၵ်ႇ ၾႆးပႅၵ်ႇ ၾႆးၶူပ်းၽိူင်း ဢဝ်ဝႆႉၸွႆႈ ၽူႈၵူၼ်းႁၢႆတူဝ်လႆႈ။ ဢူၺ်း ၵိတ်ႉတႄႉတႄႉၼၼ်ႉယဝ်ႉ။ ယွၼ်ႉၼႆ တေၺႃးၽီလူမ်ၼႃႇ ႁၢင်ႈလၢပ်ႈ သၵ်ႉသိတ်ႉဝႆႉလႃႈ။ ၽွၼ်းလူင် တၢႆ ႁႅမ်တၢႆပႅတ်ႈမူတ်းမူတ်း။ ၼႆႉၼႃႇ မီးထၢတ်ႈသၵ်ႉသိတ်ႉၼႃႇ သပၢႆးလႆႈသမ်ႉ။ 1,100 ၵမ်း ၼိုင်ႈၵမ်းၵေႃႈယဝ်ႉၼႃႇ။ ပေႃးမီးထၢတ်ႈသၵ်ႉသိတ်ႉသႂ်ႇလၢပ်ႈဝႆႉတႄႉ လူဝ်ႇမႃးၽၼ်းထႅင်ႈၵမ်းၵွၼ်ႇ မွင်းတၢႆဢႃႈ။ ပေႃးဢမ်ႇတၼ်းၽၼ်းၵေႃႈ ၶိုၼ်းလုၵ်ႉလိၵ်ႈလိၵ်ႈၼၼ်ႉၼႃႇ။ ဢပ်ႉလႄႇဝႄႇ ဢပ်ႉသတ်ႉထႃး။ ဢူဝ်းႁူဝ်း သတ်ႉထႃး 19။ ပေႃးဝႃႈၶႂ်ႈႁႂ်ႈလၢပ်ႈႁႅင်းထႅင်ႈၵေႃႈ ၽႃႇဢပ်ႉတၢင်းၶႅင်ၵႅင်ႇၼႆႉ တေႁႂ်ႈတေႃႇထိုင် 100 ၼၼ်ႉၼႃႇ။ ထိုင် 100 ၼႃႇ ထိုင် 99 ၵေႃႈယဝ်ႉ။ Is someone there? A customer? Well. ဢူဝ်ႈ မီးၶူင်းႁႅင်ႇလုၼ်း သိုဝ်ႉၶူင်းႁႅင်ႇလုၼ်း ၸဵမ်ၸမ်ပဵၼ်။ ၼမ်ႉႁွမ်ယွမ်းယဝ်ႉ ဝႆႉႁႅင်းဢဝ် ႁူဝ်ႁၢင်ႈၶႃႈ ပႆႇလႆႈၸႂ်ႉဝၢင်း။ บันทึก เขียนข้อมูลอย่างย่อไว้ เกี่ยวกับ ใต้ดินมหานคร ဢၼ်လႂ်ဢၢၼ်ႇၸိုဝ်ႈဝႆႉၶႃႈ။ ၶွပ်ႈၽိူင်ႈထႁၢၼ်ယၢမ်း ဢၼ်ၼႆႉယဝ်ႉ ဢၼ်ဢဝ်ဝႆႉထွင်ႇၵူၼ်းႁၢႆတူဝ်လႆႈၼႃႇ။ မီးၶူဝ်း လူင်ပီႈၶႃးလိၼ်းၼႆႉ ၽႃႇသႃႇသွင်ၸုတ်ႉၵေႃႈ သိုဝ်ႉဝႆႉမူတ်းၵၼ်လႄႈ။ ဢူဝ်ႇၶေႇ ဝႆႉၵၼ်ၼႆႉၵွၼ်ႇ။ ဢၢၼ်ႇတူၺ်း ဢၼ်ၶႃႈသိုဝ်ႉမႃးမိူဝ်ႈၵႆႈၼေႃႈ။ ယူႇတီႈလႂ်ဝႃႈ။ ၼႆႉၼႆႉ တႂ်ႈၼၶွၼ်းလူင် လႅၼ်လဵဝ် မီးတၢင်းတႂ်ႈလိၼ် แผ่กว้าง บ่อน้ำในเมืองชั้นล่าง เชื่อมต่อไปยังส่วนลึกนั้น ပဵၼ်တၢင်းလပ်ႉၼၼ်ႉၼႃႇ။ ၶႃႈယၢမ်ႈလူင်းၵႂႃႇမႃးဝႃႈၼၼ်။ สร้างความคลุ้มคลั่งชั่วคราวโดยใช้ FP พ่นละอองกรดแก่ พ่นละอองพิษ ၶေႃယွၼ်းသၢင်ႈဢၢႆႇထႅမ်ႇၵၼ်ၼႃႇ။ ႁၢႆၾႆးၵေႃႈ မီးလၢႆမဵဝ်း။ ပီၼၼ်ႉ ၽႄႇလီႇၶႃႈၼႆႉ သႂ်ႇဢၼ်ၵဝ်ႇလီဝႃႈ။ မႃးၵဵပ်းဢၼ်ၽသူမ်ၼမ်ႉဢမရိတ်ႉတၢင်းၼႆႉၼႃႇ၊ တူၼ်ႈမႆႉတၢင်းၼႃႈၼႆႉ ပေႃးၽႂ်ၵဵပ်းၵႂႃႇၽသူမ်ၵိၼ်ၼႆၼႆႉ ပေႃးႁဝ်းတၢႆလိုၼ်း ႁဝ်းတေဢမ်ႇတူၵ်းဢႃႈ၊ လီဝႆႉၵႂႃႇ ဢဝ်ဝႆႉၵိၼ်ႁေၵႂႃႇ ပေႃးႁဝ်းၵူဝ်တၢႆၵေႃႈ ႁဝ်းၵဵပ်းလိုၼ်း ႁဝ်းလႆႈၶိုၼ်း ဢဝ်ဝႆႉၵိၼ် ဝႃႈႁဝ်းမၢၵ်ႇပွတ်းၸိူင်ႉၼႆ။ သဵင်ဢီႈသင်ဝႃႈ၊ မၼ်းသဵင်ယႂ်ႇဝႆႉလႃႈ။ ယေး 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 ယေး။ လူင်းမႃး ဢၢႆႈပီႈ။ လူင်းမႃးပၼ်ၶႃႈ ၽၼ်းလီလီ။ ယႃႇဝႃႈယၢပ်ႇၼႃႈ၊ ဝႃႈယၢပ်ႇၶႃႈဢမ်ႇၵျိူၵ်ႈ။ ဢေႃႈ သဵင်ဢၼ်ၼႆႉ လူးၼႃႈ၊ ယၢတ်ႇၽလိုၵ်ႉၵႅဝ်ႈပိၵ်ႇ။ သဵင်ႁွႆ ၸႂ်ႈႁွႆထၢတ်ႈ ၸႂ်ႈဝႃႈ ႁွႆထၢတ်ႈ သဵင်ႁွႆထၢတ်ႈၸိူဝ်းၼႆႉ လူင်းဢၼ်ၼႆႉလႆႈယူႇၼေႃႈ။ တၢႆၵေႃႈယူႇ ယႃႇၼႃႇ ယႃႇတၢႆၼႃႇ။ ၼႆႉ တီႈၼႆႈဢႃႈ တီႈတူၼ်ႈ ငဝ်းတူၼ်ႈဢၼ်ၼၼ်ႉဢႃႈၶႃႈဝႃႈ။ မၼ်းပဝ်ႇထၢတ်ႈ ပေႃးတဵမ်တၢႆ ဢူဝ်ႈ တႄႉၵေႃႈ ႁႃတဵမ်ၵမ်းၼႆႉ လဵပ်ႈလွႆးယဝ်ႉဢႃႈ။ ၼမ်ႉမွၼ်ႉၶႃႈ ၵွႆၶီႈၼေႃႈ။ ႁႄႈလီ ဢမ်ႇလႆႈလႃႇဝႃႈ။ นี่ไงแล้ว แพรรี่ไม่ได้เหรอ เก่งเหรอ เอ้ย จัดจอกว่ะ ၼႆႉပဵၼ်ၼႆၼႆႉၶႃႈဝႃႈ ယၢတ်ႇၵိင်ႇလဵဝ် သဵဝ်ႈယၢတ်ႇၵိင်ႇလဵဝ် ယၢတ်ႇၽလိၵ်ႈၵႅဝ်ႈသီသၢတ်ႈ။ ဢူဝ်ႇၶေႇ ၵဵပ်းယဝ်ႉ ၵဵပ်းယဝ်ႉ သွင် သွင် သွင်။ ၶူတ်ႉထႄႉ မီးလၢပ်ႇလွႆး ပေႃးဢဝ်ၵႂႃႇၽႃႇတူၼ်ႈမႆႉႁၢႆၼၼ်ႉၼႃႇ။ ပေႃးၽႂ်ၶႂ်ႈယႃႇႁၢႆ ယႃႇဢဝ်ၵႂႃႇၽႃႇတူၼ်ႈမႆႉ ပေႃးၵႂႃႇယူႇၸမ်သတူ တေပုင်ႈၶဝ်ႈၵႂႃႇႁႃ။ ဢူဝ်းႁူဝ်း ၼႆႉ ဢၢႆႈယၵ်ႉ ဢၢႆႈယၵ်ႉယိုဝ်းပိုၼ်ၵၢင်ၼႃႇ။ ဢဝ်မၼ်းယိုဝ်း မၼ်းယိုဝ်းၶၢင်ႈၵွၼ်ႇ။ ၵမ်းၼႆႉ တေယိုဝ်းၼႄႈၼွၼ်း လၢႆလၢႆၼႃႇ ပိုင်ႈ။ ဢူဝ်ႈ တၢင်းတႂ်ႈၵေႃႈယိုဝ်းဝႃႈ။ ဢူဝ်ႈ ၶိတ်းတူဝ် ၶိတ်းတူဝ်ၵွႆၶီႈလၢႆးႁူဝ်ၼၼ်ႉလႄႈ ထႅင်ႈတူဝ်ၼႆႉ။ တူဝ်ၼၼ်ႉၼႆႉ မီးၵၢင်ႇ မီးတႃမၢတ်ႇၵူၺ်းၼၼ်ႉ ၶႅၼ်းယၢၵ်ႈၵၼ်ၼေႃႈ။ ဢူဝ်ႈ ဢၼ်ၼၼ်ႉယူႇတီႈမိုဝ်းဢႃႈ၊ ၸုတ်ႇဢွၼ်ႇယူႇတီႈမိုဝ်းဢႃႈ။ ဢူဝ်ႇၶေႇ ယူႇတီႈမိုဝ်းၵေႃႈ လူမ်ႉလႆႈမိူၼ်ၵၼ်လႄႈဝႃႈ။ ဢၼ်ၼႆႉလုၵ်ႉ ဢၼ်ၼႆႉလုၵ်ႉ။ ဢူဝ်ႈ ၶဝ်ႈပဵၼ်မိုၼ်ႇ ၶဝ်ႈၼမ်တႄႉၼႃႇ။ ယၢင်ႇဢၼ်ၼႆႉ ဢၼ်ၶီႇမႃႉၵၼ် ၼဵၵ်းၺၢၼ်ႇၼၼ်ႉၼႆႉ ၼႆႉမႃးပွင်ႇတီႈ ဢၼ်ၶႃႈၵႅမ်ဢွၵ်ႇမႃးမၢင်ႇ ဢၢႆႈၶီႇမႃႉဝႃႈၼၼ်ႉၼႃႇ။ တင်ႈတႄႇၵေႃႈ တဵမ်ၼိူဝ်ႉတဵမ်ၸႂ်ဝႆႉၵွၼ်ႇ ၶႅၼ်ဝႆႉငဝ်ႈမေႃႈၼႆႉ။ ၼႆႉလူး။ ႁိူၺ်း တႄႉၵေႃႈ ၶႃႈမၢင်ဝႆႉ ပေႃးလႆႈပေႉယဝ်ႉ။ ဢူဝ်ႇၶေႇ သမွၼ်ႇသပီႇရိတ်ႉ ၶႃႈႁၢဝ်ႈၼႃႇမေႃႈ။ ပေႃးလႆႈႁွင်ႉ မၼ်းႁဵတ်းၼႆလႆႈဢိူၺ်း ငၢႆႈငၢႆႈၵေႃႈလႆႈၼႆ။ ႁႂ်ႈလူႉၵႂႃႇ ၶႃႈၵႂႃႇမႃး ဢွၵ်ႇမႃး မၢင်ဝၼ်းၼၼ်ႉ မႃးထိုင်တီႈၼႆႈ မွၵ်ႇၵႂႃႇၽၵ်းတူၼႆႉလႆႈၼႃႇ။ ၽၵ်းတူႁႄႉဝႆႉ။ ၼႆႉ တူၺ်းၽွၼ်းၵေႃႈ ႁူႉၼႆႉ ၶႃႈမႃးပိုတ်ႇဝႆႉဢႃႈၼႆႉ။ ၶႃႈမႃးထိုင်ၼႆႉ ၶႃႈဝၢပ်ႇမႃး ဝၼ်းၼၼ်ႉၼႃႇ။ ၶႃႈဝႃႈမႃးတီႈထိုင်တီႈပီႈပွၵ်ႉ ၵူၼ်းယဵပ်ႉၶူဝ်းၼႃႇ။ ဢူဝ်ႇၶေႇ တၼ်းၼႃႇ လုၺ်းၼၶွၼ်းလူင်လဵၼ်ႈလဵဝ်ၼေႃႈ။ ဢေႃႈ ႁႃၶိုင်ႈဝႆႉ တၼ်းလုၺ်းဢႃႈ။ ဢႃႈ မၼ်းတေႃႇထႅင်ႈႁဝ်း။ ၶွၼ်းလူင်လဵၼ်ႈလဵဝ်။ ဢေႃႈ လိုၵ်ႉ လိုၵ်ႉ လိုၵ်ႉ။ လူင်းတၢင်းသိုဝ်ႈဢမ်ႇလႆႈ။ ႁွပ်ႈၼွၵ်ႈၼၶွၼ်းလူင်လဵၼ်ႈလဵဝ်။ ပဵၼ်ႁွပ်ႈၼွၵ်ႈဢဝ်လႃႈႁႃႉ။ ဢဝ် ဢဝ်ၼႃႇ မႃးဢွၵ်ႇတၢင်းဢၼ်ၶႃႈမၼ်းတၢင်းၵႆမႅင်ႇဢိူၺ်း ၵႂႃႇၽိတ်းတၢင်းဢိူဝ်ႈ။ သေႃးရီး ၵႂႃႇၽိတ်းတၢင်းၵေႃႈလဵဝ်ဢႃႈ။ ဢဝ်ၵႂႃႇ ဢွၼ်ၵႂႃႇတၢင်းၼွၵ်ႈၼႆႉၵွၼ်ႇ၊ တၢင်းၼွၵ်ႈၼႆႉ ၶႃႈပႆႇၵဵပ်းမူတ်း။ ၼၶွၼ်းလူင်လဵၼ်ႈလဵဝ်တႄႉ ပႆႇၶဝ်ႈဢႃႈ ပေႃးၼၼ်။ ၼၼ်ႉမီးၼၢႆးမွၼ်ႇယူႇၼၼ်ႉ ၼၼ်ႉတၢင်းတႂ်ႈမီးထမ်ႈၼၼ်ႉ ဢၼ်ၼၼ်ႉပႆႇလႆႈဢွၼ်ၵႂႃႇ။ မီးပွတ်းသွင်တူဝ် ပွတ်းၶူႈ ဢၢႆႈလွမ် ဢၢႆႈလွမ်ႁေ ႁႂ်ႈဢၢႆႈလွမ်ထႅင်ႈတူဝ် ႁၢဝ်ႈလိူဝ် ၼၼ်ႉၼႃႇ ႁၢဝ်ႈဝႃႈ မီးၽႂ်ပေႉႁႃႉ ပီႈၼွင်ႉသွင်ၵေႃႉယူႇ။ ၼုင်ႈၵႂႃႇတၢင်းၼႆႉ ဢမ်ႇလႆႈလူဝ်ႇ ၵႂႃႇတၢင်းတၢင်းၼႃႇ။ ဢႃႈ တၢင်းႁဝ်းမၢင်ယၵ်ႉမိူဝ်ႈၵႆႈၼႃႇ။ ၼၼ်ႉ ဝၢပ်ႇၶဝ်ၸိူဝ်းၼႆႉ ၵိူတ်ႇၶိုၼ်ႈယဝ်ႉၼႆႉ မႅၼ်ႈဢႃႈ ဝၢပ်ႇလႄႈဝႃႈ။ ဢူဝ်ႈ လႆႈပိုၼ်ၵၢင်ႇယႂ်ႇမႃး။ တၢင်းတႂ်ႈၶႃႈ ယဝ်ႉတၢင်းၶႂၢင်ၼႃႇ ႁဝ်းၶႃႈဢမ်ႇတွင်းၽိတ်းလႄႈ။ ၶီႈလၢႆးႁူဝ်ၼၼ်ႉၼေႃႈ။ ၸႂ်ႈ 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 ၸႂ်ႈ။ ဢူဝ်ႇၶေႇ ၸႂ်ႈ။ တေမႃးၺႃး ဢၢႆႈတူမ်ႈၵုင်ႈၼႆႉ ဢၼ်ႁႃႈၽၼ်းတူမ်ႈၵုင်ႈ ၵုင်ႈတူမ်ႈ။ တူၵ်းၵူမ်းၵေႃႈ ၶႃႈဢမ်ႇလႆႈမိူဝ်းႁိုင်ယဝ်ႉၼႃႇ။ What are you looking at? Oh, you again, is it? Perfect bloody timing. I got crab cooked up fresh. ဢၼ်ၼႆႉပဵၼ်ၶႂႅတ်ႉၼိူဝ်ႉလိူင်ႈဢၼ်ၼၼ်ႉ။ Hey, there's something I should probably tell you. You heard of the Dung Eater? He's a madman. Has it out for everyone. Curses 'em. Goes round in his rank armor and all. You see him, though, stay well away. I was in the same jail as him once, so I know firsthand. He's a god-forsaken monster. Not just some petty thug like me. သိုဝ်ႉၸိူင်ႉၼႆလႆႈၵၼ်။ ဢၼ်ၼႆႉပဵၼ်ၽိူမ်ႉဢတြႃလူတ်းၶႂၢမ်းသဵၼ်ႈႁၢႆ ၵၢႆႇၽၢပ်ႈၸူဝ်ႈၶၢဝ်းဢႃႈ။ ဢၼ်ၼႆႉၽိူမ်ႉဢတြႃၶႂၢမ်းသဵၼ်ႈႁၢႆ ၽိူမ်ႉဢတြႃလူတ်းၶႂၢမ်းသဵၼ်ႈႁၢႆ ၵၢႆႇၽၢပ်ႈ ယၢင်ႇမၢၵ်ႈ ၸူဝ်ႈၶၢဝ်း။ ဢဝ်ၵႃႈႁၢမ်ႈတၢၼ်ႇၵၼ်ၼႃႇ ဢၼ်ၼႆႉႁၢမ်ႈလူတ်းၼမ် ဢၼ်ၼႆႉႁၢမ်ႈလူတ်းဢေႇဝႃႈ သိုဝ်ႉဢၼ်လူတ်းၼမ်ၼႃႇ ႁဵတ်းဢဝ်မူတ်း 76,000 လႆႈ 127 ဢၼ်။ သိုဝ်ႉဝႆႉမွၵ်ႈ သိုဝ်ႉဝႆႉမူတ်းယဝ်ႉၼႃႇ 127 ဢၼ်။ လုၼ်းၶႃႈပႆႇဢဝ်ႁႅင်းၵေႃႈ လႄႈဝႄႈၶႃႈၵေႃႈ ဝၼ်းၼမ် လိူတ်ႈၶႃႈ ဝၼ်းၼမ်ၼႃႇ။ မီးပူၶႂ်ႈ မီးပူၶႂ်ႈမီးလိူင်ႈဝႃႈ။ ဢူဝ်ႇၶေႇ လုၺ်းၵၼ်တေႃႇလႄႈ။ မႃးတၢင်းၼႆႉၶႃႈ ၼၼ်ႉ ဢၼ်ၶႃႈဝႃႈၵႂႃႇၺႃး ဢၢႆႈလွမ်သွင်တူဝ်မိူဝ်ႈၵၼ်။ ယူႇၼႂ်းထမ်ႈသူႇသၢၼ်ၼႃႇ။ ဢူၺ်း ႁဵတ်းမီး ဢူၺ်း မီး ၶဝ်ပႆႇၶႂၢမ်းမႃးၺႃးမၼ်းမိူဝ်ႈလဵဝ်။ ဢူၺ်း ဢူဝ်းႁူဝ်း ၸဵဝ်းႁၢႆလႄႈ ဢမ်ႇလႆႈတႅင်းႁူဝ်။ ႁၢႆသႃႇ။ ၵႃႈႁိုင်ၵဝ်ၼႆႉ ၵႃႈႁိုင်ၵဝ်ၼႆႉ ဝႃႈပေႉလႄႈ ဝႃႈပေႉလႆႈလႃႇလႄႈ။ ဢူဝ်းႁူဝ်း ၼႆႉမီးထမ်ႈ ထမ်ႈဢၼ်ၼႆႉယဝ်ႉ ဢၼ်ၶႃႈဝႃႈႁၢဝ်ႈၼႃႇၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈထမ်ႈဢၢႆႈလွမ်ၼႃႇ ထမ်ႈဢၢႆႈလွမ်ၵႂႃႇလူင်းပုၼ်ႉၼႃႇ။ မၼ်းယင်းတၢင်းလူင်းၵႂႃႇၼႂ်းၼမ်ႉမွင်ဢၼ်ၼႃႇ ထမ်ႈဢၢႆႈလွမ် ဢၼ်ၼၼ်ႉ ဢမ်ႇၸႂ်ႈထမ်ႈဢၢႆႈလွမ်။ ဢူဝ်ႇၶေႇ ၺႃးထမ်ႈႁၢဝ်ႈ ၺႃးလူင်းဢႃႈ တူၺ်းၵေႃႈႁူႉဢႃႈ။ လၢႆဢၢႆႇထႅမ်ၵွၼ်ႇ။ ဢဝ်ဢၼ်ပဵၼ်ပူမႃးၵႆႉ မႃးသႂ်ႇဝႆႉလီၵႂႃႇ ဝႆႉၵိၼ်။ သႅလ်မွၼ်ႇႁဝ်းၵေႃႈ လႆႈၵိၼ်လႆႈယွမ်း။ ၸတ်းၶွင်မႂ်ႇလီၵႂႃႇၶႃႈ ၸတ်းၶွင်မႂ်ႇဝႃႈလီ။ ပေႃးလူဝ်ႇလိူၵ်ႈၵိၼ်ႁႃယၢပ်ႇၼႃႇ။ ဢဝ်ပူမႃးဝႆႉၸမ်ၸမ်။ ဢူဝ်ႇၶေႇ မွၵ်ႈၼႆႉလႆႈယူႇ။ ဢေႃႈ ထမ်ႈၼႆႉလႆႈ ဢမ်ႇဢဝ်ၽၢဝ်ႇႁႂ်ႈမၼ်းၼႆလႄႈ။ ထမ်ႈၼႆႉလႆႈ ဢမ်ႇဢဝ်ၽၢဝ်ႇၵေႃႈ လိူတ်ႈယွမ်းၵႂႃႇ ယွမ်းၵႂႃႇ ၼႆၵေႃႈလႃႈ။ ၸမ်သူႇသၢၼ်ၼႆႉၵေႃႈ ဢမ်ႇတၼ်းယဝ်ႉၵွၼ်ႇယဝ်ႉၵမ်း။ ဢူၺ်း မၼ်းပဵၼ်ႁႆရပိူတ်ႇဝႃႈ။ ဢူၺ်း ပႆႇထမ်းယၢင်ႇၼႆတႄႉ ယဝ်ႉငၢႆႈငၢႆႈဢႃႈယဝ်ႉ ၶိုင်ႈၸူဝ်ႈမူင်းၼႆႉ ပဵၼ်ထမ်းဝပ်ႉဢႃႈ ဝပ်ႉမႃးႁႂ်ႈၼႂ်းၵၢင်တၢင်းဢႃႈၼႃႇ။ ဢူဝ်ႈ ဝၢင်းမၢၵ်ႇႁိၼ်ဝႆႉ ဝၢင်းဝႆႉၵေႃႈၵၢင်ဢႃႈ။ ဢဝ်ၶႃႈ ပေႃးယၢမ်းမႃးလူင်းဢဝ်ၼမ်ႉတွင်းတၢင်း။ ဢၼ်လႂ်ၶွင်မၼ်းဝႃႈ ဢူဝ်ႈ ဢူၺ်း ဢၼ်ၼၼ်ႉ တိုၼ်းပိုတ်ႇလႆႈၼႄႈၼွၼ်း ဢၼ်ၼၼ်ႉ တူၺ်းႁိုဝ်ၵေႃႈ။ ဢူဝ်းႁူဝ်း ဝၢပ်ႈထႅင်ႈဢႃႈ ဢူဝ်း။ ဝၢင်းဢၼ်ၼႆႉဝႆႉၵွၼ်ႇ။ မိူၼ်ပီႈဢလဵၵ်ႉသၢၼ်ႇတိူဝ်ႇလီလီၼႃႇ ဝႆႉၼမ်ၸႂ်။ ဢၢႆႈ ဢူဝ်းႁူဝ်း ပိုၼ်လႆႈ ပိုၼ်လႆႈၵေႃႈ လူဝ်ႇဝၢပ်ႈဢွၵ်ႇဝႆႉယဝ်ႉၼေႃႈ။ မီးၵူၼ်းၵႆႉပိုတ်ႇၼႃႇ။ ဢူဝ်ႇၶေႇ မီးဝၢပ်ႈဢွၵ်ႇ ဢွၵ်ႇတၢင်းၵဝ်ႇ။ ဝၢင်းမၢၵ်ႇႁိၼ်ဝႆႉ တေလႆႈတွင်းဝႃႈ ႁဝ်းယၢမ်ႈမႃး။ ပေႃးမီးမၢၵ်ႇႁိၼ်တႄႉ ႁဝ်းယၢမ်ႈမႃးၼႆႉ တွင်းဝႆႉ။ ပုၼ်ႉ ၶႃႈသၢမ်မိူဝ်ႈၵႆႈ တၢင်းၼၼ်ႉ ႁိုဝ်ၶိုၼ်ႈၵႂႃႇလႄႈၼႃႇၶႃႈ။ ငူင်းဢႃႈၼႃႇ ထမ်းယင်းၼႆႉ။ ႁိဝ်း ၼူၵ်ႉၵႂႃႇတၢင်းပုၼ်ႉဢၼ်ၼၼ်ႉၼႃႇ ၶိုၼ်းလူင်းမႃးၼႆႉ ဢဝ်လႃႇဝႃႈယင်းဝႃႈ မႂ်ႇလီ။ တၢင်း ၵၢင်တၢင်းၼႃႇမႃး။ ပွႆႇၵဝ်ၶိုၼ်ႈဢႃႈ လႆႈမႃးတီႈႁူးၼမ်ႉမႃး မႃး မႃးသွင်တူဝ်ၼႆႉတႄႉ။ ဢေႃႈ တၢင်းၼႆႉမီးတၢင်းလပ်ႉလူး ပႆ။ ဢဝ် လိူဝ်တင်းတူဝ်ၶႃႈ ၽူႈၵဝ်ႇၼႃႇ။ กับดักเคลื่อนย้าย ဝၢင်းဝႃႈ။ ဢူဝ်ႇၶေႇ ၶိုၼ်ႈမႃးလႆႈ ဢဝ်မႃးႁူႉၼမ်ႉၵၼ်ၵႃႈၵမ်းၼႆႉ။ မႃးၼႂ်းထႅင်ႈတူဝ် မႃးၼႂ်းထႅင်ႈတူဝ် ယႃႇပေ เนียนนะ ไม่เนียน ไปฝึกมาใหม่ไป อ้าว ဢၼ်တီႈၼႆႈမႃးၵႂႃႇလူး။ ႁႂ်ႈၵၼ်လဝ်ႈလႃႇ ႁႃး ဢၼ်တီႈပိုၼ်ႉတီႈၼႆႈၼႃႇ อะไรวะเนี่ย What the ဢေႃႈ မၼ်းပဵၼ်တၢင်းမႂ်ႇ မၼ်းဢမ်ႇၸႂ်ႈတၢင်းမိူဝ်ႈၵႆႈ ပႃးဢိူၺ်း။ မၼ်းႁဵတ်းတၢင်းမိူၼ်ၵၼ် ႁႂ်ႈပိူၼ်ႈၵၢင်ႈဢႃႈၼႃႈ။ ၼၼ်ႉ ၸႂ်တၢင်းမိူၼ်ၵၼ်။ ဢူၺ်း ပုၵ်ႉပၵ်ႉ ပုၵ်ႉပၵ်ႉ မၼ်းလႅၼ်ႈသၢႆလိူတ်ႈဢွၵ်ႇၵႂႃႇၼၼ်ႉ။ မၢင်ဝၼ်း လိူတ်ႈၶႃႈ ၶီႈယွမ်းလူင်းၵၼ် ၵဵဝ်ႇၼမ်ၼမ်။ ၼၼ်ႉမၼ်းပဵၼ်တၢင်းမႂ်ႇၶႃႈ မႂ်ႇယၢမ်းဢႃႈ ၵဵပ်းၶွင် ၵႂႃႇပိုတ်ႇဢၼ်ၼႆႉ ၵႂႃႇဢဝ်ၶွင်ၼႂ်းၼၼ်ႉၵွၼ်ႇ တိုၼ်းၸႂ် ၵႂႃႇၼႂ်းႁွင်ႈၶၢင်ႈ ၶႃႈႁၼ်မိူဝ်ႈၵႆႈၼၼ်ႉၼႃႇ ၵေႃႈႁဵင် ၸပ်းၵၼ်လႃႈ ဢမ်ႇယုမ်ႇ ၼၼ်ႉ ဢဝ်ဝႃႈလူး ပဵၼ်တိၼ် ယင်းဢႆႈ ယႃႇႁႂ်ႈရပိူတ်ႇတိၵ်းတိၵ်း။ ဢူဝ်းႁူဝ်း တိုၵ်ႉရပိူတ်ႇလႅဝ်း။ ၼၼ်ႉမီးၶူဝ်လႆၶိုၼ်ႈ ၶိုၼ်ႈၵႂႃႇတူၺ်းလူး ပဵၼ်မၼ်းပဵၼ်သင်။ ဢူဝ်ႇၶေႇ ၼႆႉလူး ႁၼ်တၢင်းမႃးပိုတ်ႇၼေႃႈၼႃႇ။ တၢင်းမႃးပိုတ်ႇ ၽၵ်းတူပွတ်း ႁွင်ႈပွတ်း။ ၵမ်းလူးၶႃႈ လူင်းၵႂႃႇၼၼ်ႉၵွၼ်ႇလူး။ ပေႃးဝႃႈ လူဝ်ႇလူင်းၵႂႃႇတူၺ်းတၢင်းတႂ်ႈၼႆႉၵေႃႈ ဝၢပ်ႇၵႂႃႇၵိူတ်ႇၽွၼ်းတၢင်းၼိူဝ်ပိူၼ်ႈၼႆၵေႃႈ ၵႂႃႇၶဝ်ႈႁွင်ႈပွတ်းလႆႈၼႆၼႃႇ။ ၶႃႈ ယွၼ်းဝၢပ်ႇၵႂႃႇတူၺ်းတၢင်း ထႅင်ႈတၢင်း ႁၼ်မီးတၢင်း ယႃႇပဵၼ်တၢင်းလပ်ႉဢႃႈ တၢင်းၼွၵ်ႈၼႆႉ။ ၼႆႉဢၼ်ၶႃႈဝႃႈၼႃႇ။ တၢင်းလပ်ႉတႄႉ မိူၼ်ၵၼ်လီလီ မိူၼ်ၸၼ်ႉၼိူဝ် ဢၼ်မိူဝ်ႈၵႆႈႁဝ်းၶိုၼ်ႈၵႂႃႇ။ ဝၢပ်ႇတိၵ်းတိၵ်း ဢီႈသင်ဝႃႈ။ တႅၵ်ႇပႆသႃႇ သဵတ်ႇမႆႉၸီးဝိတ်ႉ ပဵၼ်ၶွင်ၼႆ။ ဢူဝ်ႇၶေႇ သပၢႆးၸႂ် မီးတၢင်းလပ်ႉထႅင်ႈဢေႃႈယဝ်ႉ။ တၢင်းလပ်ႉတိၵ်းတိၵ်း မႃးဝဵၼ်းပူတ်ႇႁူဝ်တႃလၢႆးမူတ်းယဝ်ႉၼႆ။ ဢူဝ်ႇၶေႇ မီးတၢင်းလပ်ႉယၢင်ႇၼႆႉ ဝၢပ်ႇၶိုၼ်ႈၵႂႃႇၵိူတ်ႇ ဢဝ် ဝၢပ်ႇလႆႈဝႃႈဢိူဝ်ႈ။ ၵၼ်လၢတ်ႈဝႆႉယၢင်ႇလီဝႃႈမႂ်း ဝၢပ်ႇၶိုၼ်ႈၵႂႃႇၵိူတ်ႇၵေႃႈလႆႈၼၼ်ႉၶႃႈၼႃႇ ဝၢင်းဝႆႉ။ ဝၢပ်ႇၶိုၼ်ႈၵႂႃႇဢမ်ႇလႆႈလူၺ်ႈ ပေႃးဝႃႈဢမ်ႇသိုဝ်ႉလၢႆလုၼ်းၵေႃႈ ၵႂႃႇတၢႆဢဝ်ၵေႃႈလႆႈ။ 15,000။ ဢူဝ်ႈ ၽႂ်သေလၢႆလုၼ်းၵေႃႈ မႃးၸွမ်းၶႃႈၼႃႈ၊ ၶႃႈဢွၼ်ၶိုၼ်ႈမိူဝ်း။ မႃးၸွမ်းၼွင်ႉၵေႃႉၼႆႉလႄႈ၊ ၼွင်ႉသၢဝ်ၵေႃႉၼႆႉ တေဢွၼ်ပီႈႁဝ်းၶဝ်ၵႂႃႇလႄႈ။ ဢူဝ်ႈ 55 ႁေး ၼႆႉ ဢႃႈ မၢင်ပွၵ်ႈၼႆႉၵေႃႈ ၸူပ်းၸုတ်ႇၶလိပ်ႉဝႆႉလႃႈ။ မႃးပွင်ႇလႂ်ဝႃႈ။ ၵၢင်ႈမူတ်းယဝ်ႉဝႃႈ။ ဢူဝ်ႇၶေႇ ပွင်ႇယဝ်ႉ ယေး ယေးယူဝ်း ယေးယူဝ်း။ တႄႉၵေႃႈ သူႈသူႈ။ ပုပ်ႉ ဢူဝ်ႈ ဢၼ်ၼႆႉ ႁႅင်းယၢင်ႇဢႃႈၼေႃႈ။ တူႇလီႇ လဝ်ႇ ပူႇလုတ်ႇ ၸူႇၸူမ် ႁႂ်ႈလဝိူၼ်ႇယဝ်ႉလင်တႄႉ။ ဢူဝ်ႇၶေႇ ထမ်းၼႆႉၵေႃႈ သုတ်းယဝ်ႉဢႃႈ။ ဢွၵ်ႇထမ်းၵႂႃႇၵွၼ်ႇ။ ထမ်းၼႆႉ ပႆႇပေႃးၶႅၼ်ႇၼႃႇ မီးထႅင်ႈထမ်းမႃးၶႅၼ်ႇၼႃႇ ဢၼ်ၶႃႈဝႃႈ။ ဢူဝ်ႈႁူဝ်ႈ ၼႆႉ ဢၢႆႈမီၼႆႉ ထႅင်ႈယဝ်ႉၼႃႇ။ ၶႂ်ႈၺႃးဢိတ်း။ တၵ်းပၼ်ၼႃႈၽၢၵ်ႇလွၵ်းၼၼ်ႉလႄႈ။ ယင်းထႅင်ႈပၼ်ၼမ်ႉတဝ်ႈလိူတ်ႈထၢၼ်ႇတဝ်ႈဢိူဝ်ႈၶႃႈ။ ပေႃးတေၵႂႃႇလူင်းၼႆႁေၵေႃႈ ၵႂႃႇၼင်ႈၽွၼ်းပႅတ်ႈလႃႈ။ တီႈၼႆႈ ဢၼ်ၼႆႉမီးဢၢႆႈလွမ်ၶႃႈဝႃႈ။ ဢူဝ်ႇၶေႇၶႃႈ တတ်းၶလိပ်ႉဝႆႉၶႃႈ တတ်းၶလိပ်ႉၶႃႈဝႆႉတီႈၼႆႈၵွၼ်ႇၼႃႈ။ လၢႆၸူဝ်ႈမူင်းယဝ်ႉဝႃႈ မၢႆၼႃႈႁဝ်းမႃးလူင်းထမ်းတေႃႇၵၼ်ထႅင်ႈ။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ။